သူင်ႇၶႃႈ ပေႃးၶႃႈတေပဵၼ်ၵူၼ်းတတ်းတေႃႇဝီႇတီႇဢူဝ်ႇ ၵူၼ်းႁဵတ်းဝီႇတီႇဢူဝ်ႇၼိုင်ႈၵေႃႉၼႆႉ ႁဝ်းတေလႆႈမီးသင်လၢႆလၢႆ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ ၼႂ်းသုတ်း ပေႃးႁႂ်ႈမၼ်းလီၼႃႇ ႁဝ်းတေလႆႈမီးၶႃႈတၢင်ႇၵွင်ႈၸိူဝ်းၼႆႉႁင်းၵူၺ်းဢၼ်ၼိုင်ႈ ဢၼ်ၼိုင်ႈၵေႃႈလႆႈ တွၼ်ႈတႃႇမၼ်းတေငၢႆႈၶိုၼ်ႈ မိူဝ်ႈၽွင်းႁဝ်းလူတ်ႇထၢႆႇတူဝ်ႁဝ်းၶိုၼ်းၼၼ်ႉၼႃႇၼေႃႈ။ ထီႉသွင်ၵေႃႈ မီးမၢႆႉဢၼ်ၸႂ်ႉလႆႈသေဢၼ်ၼိုင်ႈၶႃႈၼႃႇ။ မိူဝ်ႈၽွင်းႁဝ်းဢုပ်ႇ ၽွင်းႁဝ်းလၢတ်ႈၸိူဝ်းၼႆႉ ႁဝ်းဢဝ်မၢႆႉၼႆႉသႂ်ႇတီႈႁိမ်းသူပ်းႁဝ်းၶႃႈၼေႃႈ။ ယဝ်ႉမၼ်းတေ သဵင်မၼ်းၵေႃႈတေၸႅင်ႈလီ။ ယႃႇလိုမ်းဝႃႈ ပေႃးဝႃႈႁဝ်းႁဵတ်းဝီႇတီႇဢူဝ်ႇၼိုင်ႈဢၼ်ၼႆႉ သင်ၸိူဝ်ႉဝႃႈသဵင်မၼ်းၸႅင်ႈ မၼ်းလီသူၼ်ၸႂ်ၶႃႈ။ သုတ်းၵေႃႈ တူဝ်ၸဝ်ႈၵဝ်ႇၼႆႉၶႃႈ တေလႆႈယူႇၼႂ်းၵွင်ႈသေႇသေႇၶႃႈၼႃႇ၊ တေလႆႈဢွၵ်ႇၼႃႈၸဝ်ႈၵဝ်ႇသေႇသေႇ လႆႈယူႇၼႂ်းၵွင်ႈသေႇသေႇၶႃႈ။ ၼၼ်ႉလႄႈ မိူဝ်ႈၽွင်းႁဝ်းလၢတ်ႈၼၼ်ႉၼႆႉ ႁဝ်းလူဝ်ႇလႆႈႁႂ်ႈၵွင်ႈၼႆႉၸပ်းၼႃႈႁဝ်း ႁဝ်းၵေႃႈလၢတ်ႈၵႂႃႇ ၸွမ်းၼင်ႇႁဝ်းၶႂ်ႈလၢတ်ႈၸိူင်ႉၼႆၶႃႈ။ ၼၼ်ႉၵေႃႈပဵၼ်လွၵ်းလၢႆးတတ်းတေႃႇႁႂ်ႈၶိုၵ်ႉၶႅမ်ႉၼၼ်ႉၶႃႈ။ သင်ၸိူဝ်ႉႁဝ်းၶႃႈမေႃတတ်းတေႃႇႁႂ်ႈမၼ်းၶႅမ်ႉ တေဢဝ်ဢၼ်လႂ်သႂ်ႇတၢင်းၼႃႈ တေဢဝ်ဢၼ်လႂ်သႂ်ႇတၢင်းလင် တေဢဝ်ဢၼ်လႂ်သႂ်ႇပဵၼ်ဢိၼ်ႇထရူဝ်ႇမၼ်း ၸိူဝ်းၼႆႉၼၼ်ႉၼႃႇ။ ၽႂ်ၸိူၵ်ႈတတ်းတေႃႇၼႆႉ တိတ်းတၢမ်းဝႆႉၶျွင်ႈၶႃႈလႆႈၶႃႈၼႃႇ။ မႂ်ႇသုင်ၶႃႈ။